ပေႃးထိုင်ၽွင်းၶၢဝ်းၵတ်း တင်ႈတႄႇလိူၼ်တီႇသႅမ်ႇပႃႇ ထိုင်လိူၼ်ၾႅပ်ႇဝႃႇရီႇၼႆႉ ၵူၼ်းၼုမ်ႇၼႂ်းမိူင်းတႆး ၵမ်ႈၼမ် သူင်ႇဢွၵ်ႇဢဵၼ်ႁႅင်း တူင်ႉၼိုင်ၶိုၼ်ႈၸွမ်းလွႆသုင် မုင်ႈယဵမ်ႈတူၺ်းတၢင်းႁၢင်ႈလီသၽႃႇဝလၢႆတီႈ။ ၼႂ်းၼၼ်ႉ လွႆၽႃယေး ဢၼ်မီးၼႂ်းၸႄႈဝဵင်းမိူင်းပဵင်းၵေႃႈ ၶဝ်ႈပႃးဝႆႉဢၼ်ၼိုင်ႈ။ တေႃႇထိုင်ယၢမ်းလဵဝ် ၵူၼ်းၼုမ်ႇၸိူဝ်းၶိုၼ်ႈလွႆသုင် မီးၵူႈဝၼ်းဢမ်ႇထၢတ်ႇ။ မိူဝ်ႈဝႃးမိူဝ်ႈၶိုၼ်ႈတႄႉၵေႃႈ ယၢမ်ႈႁွတ်ႈလႆႈပွၵ်ႈၼၼ်ႉၶႃႈၼႃႇ။ မိူဝ်ႈၶိုၼ်ႈမႃးၸွမ်းတၢင်းတႄႉ ဝိဝ်းတႄႉႁၢင်ႈလီတႄႉဢေႃႈ။ လွႆလူင်မိူင်းတႆးႁဝ်း သုင်ၼႃႇယႂ်ႇၼႃႇၼၼ်ႉၶႃႈၼႃႇၼေႃႈ။ ပေႃးၼႆၼႆႉတႄႉ လႆႈႁၼ်မွၵ်ႇၵုမ်ပၢင်ႇလၢႆႇၸိူင်ႉၼႆၵေႃႈ ၶႅမ်ႉဢေႃႈ။ ဢေႃႈ ပေႃးတေႃႈလဵဝ်တႄႉ မၼ်းမီးမွၵ်ႇၵုမ်ပၢင်ႇလၢႆႇၼၼ်ႉၶႃႈၼေႃႈ။ ပေႃးဢမ်ႇမီးတႄႉ မၼ်းတေပဵၼ်မႄႈၼမ်ႉၶူင်း လႆႈႁၼ်ၼမ်ႉၶူင်း တေဢဝ်တီႈတၢင်းၼိူဝ်ပုၼ်ႉ ထိုင်တၢင်းပုၼ်ႉၼၼ်ႉၶႃႈၼႃႇၼေႃႈ။ ပဵၼ်ပွၵ်ႈဢွၼ်တၢင်းသုတ်းၶႃႈ ဝႄႈယၢမ်းၽႅဝ်ပွၵ်ႈ။ ၼႂ်းၸႂ်ၵေႃႈ သိုဝ်ႈသႃလီၶႃႈ။ မၼ်းတေၶိုၼ်ႈၼႆႉ ၶိုၼ်ႈၶိုၼ်ႈလူင်းလူင်း ပဵၼ်လၢႆၵမ်းဢေႃႈ တီႈၶူႈလႆၼၼ်ႉၶႃႈၼႃႇ။ မၼ်းၶိုၼ်ႈလႆ မၼ်းၸၼ်ၼႃႇ ၸႂ်ဢမ်ႇႁတ်းၼႃႇၼေႃႈ။ ၵမ်းလိုၼ်းၵေႃႈ ပိူၼ်ႈၵေႃႈၶိုၼ်ႈလႆ ႁဝ်းၵေႃႈတေလႆႈၶိုၼ်ႈလႆၼႆႉ ၵေႃႈပဵၼ်ၶိုၼ်ႈၵႂႃႇ ၶိုၼ်ႈၵႂႃႇၵေႃႈ ဢမ်ႇလႆႈၼွင်တႃႉ သင်လႆႈၶိုၼ်ႈမႃး တေလႆႈၼႅင်ႈၸႂ်တႄႉဢႃႈ။ ၼွၵ်ႈလိူဝ်ၵၢၼ်ၶိုၼ်ႈလွႆသုင် တူၺ်းတၢင်းႁၢင်ႈလီယဝ်ႉ ၵူၼ်းၼုမ်ႇၶဝ်တႄႉ ႁၼ်ထိုင်ဝႃႈ ၵၢၼ်ၶိုၼ်ႈလွႆၼႆႉ ပဵၼ်တႃႇပၢႆးယူႇလီဢၼ်ၼိုင်ႈၼႆၶႃႈ။ ပေႃးၶိုၼ်ႈလွႆၼႆႉ မိူဝ်ႈႁဝ်းတေၸၢမ်းမႃးႁွတ်ႈတႄႉ မၼ်းႁူႉလီၼႃႇၶႃႈၼႃႇၼေႃႈ။ လႆႈသုတ်ႇလူမ်း လူမ်းပေႃးၵတ်းထိုင်ၼႂ်းပွတ်ႇၼႆႉ မၼ်းလႆႈၾီးလိင်ႇမဵဝ်းၼၼ်ႉၶႃႈၼႃႇ။ ၵေႃႈပေႃးၶိုၼ်ႈလွႆၵေႃႈ ၼိုင်ႈ ပၢႆးၸႂ်ၼၼ်ႉၶႃႈၼႃႇၼေႃႈ။ ၸႂ်တေၸိုၼ်ႈၸၢင်ႇမႃး မိူၼ်ၸိူင်ႉ ႁဝ်းလႆႈ ပေႃးၶိုၼ်ႈလွႆ ပေႃးထိုင်တီႈသုင်သုတ်းယဝ်ႉၵေႃႈ ႁဝ်းမိူၼ်ၸိူင်ႉ ႁဝ်းလႆႈႁဵတ်းၵၢၼ်ယဝ်ႉၼိုင်ႈဢၼ်ၼႆၵေႃႈ ၸႂ်တေၵျေႃႇမႃးၸိူင်ႉၼၼ်ၶႃႈၼႃႇ။ ယဝ်ႉၵေႃႈ ပေႃးၶိုၼ်ႈလွႆၵေႃႈ ပၢႆးယူႇလီၵေႃႈ ႁူႉၼၼ်ႉၶႃႈၼႃႇၼေႃႈ။ ပေႃးပႆတၢင်းၸိူင်ႉၼႆၵေႃႈ ပၢႆးယူႇလီတေလီမႃးၼႆ ၸိူင်ႉၼၼ်ဢေႃႈ။ ပၢႆးယူႇလီၵေႃႈ တင်းတွၼ်ႈၶႃႈၼေႃႈ၊ တင်းတွၼ်ႈၵေႃႈပဵၼ် လႄႇတီႈဢၼ်ယၢမ်ႈႁွတ်ႈ ၸိူင်ႉၼၼ်ၼႃႇ။ တင်းပီၼၼ်ႉၼႃႇ ပေႃးၶိုၼ်ႈမႃးၼႆၵေႃႈ တေလႆႈၽွၼ်ႇၸႂ်ႁဝ်းၼႃႇ၊ တေလႆႈလိုဝ်ႈႁိူဝ်ႉၸႂ်ႁဝ်း၊ ထုၵ်ႇလီလိုဝ်ႈႁိူဝ်ႉၸႂ်ႁဝ်း။ ဝႃႈၵူၼ်းၼုမ်ႇ ဝႃႈၵူၼ်းၶဝ်ႈၵေႃႈ ၶိုၼ်ႈလႆႈၶႃႈ။ လွႆၽႃယေးၼႆႉ မီးၼႂ်းမိူင်းတႆးပွတ်းဢွၵ်ႇ ႁိမ်းၸမ်မႄႈၼမ်ႉၶူင်း ပဵၼ်တီႈလႅၼ်ၶၢၼ်ႈမိူင်းတႆးပွတ်းၸၢၼ်းလႄႈပွတ်းဢွၵ်ႇ။ မိူဝ်ႈဢွၼ်တၢင်းတႄႉ ဢမ်ႇပေႃးမီးၵူၼ်းၶိုၼ်ႈသေတႃႉ တႄႇဢဝ်ၼႂ်းပီ 2021 ၼႆႉမႃး မီးၵူၼ်းၶိုၼ်ႈၵူႈပီ။ ယွၼ်ႉယူႇၼိူဝ်ၸိၵ်းလွႆ မုင်ႈႁၼ်လႆႈသၢႆၼမ်ႉၶူင်း ၵူတ်ႉၵဵဝ်ႇမိူၼ်ၼၵႃး ယင်းမုင်ႈႁၼ်ပႃး တူၼ်ႈႁဝ်းသၼ်လွႆႁၢင်ႈလီ လွမ်ႉႁွပ်ႈၵူႈၽၢႆႇၼႆၶႃႈဢေႃႈ။ ပီႈၼွင်ႉတႆးႁဝ်းၶႃႈၼႆႉ ၶၢဝ်းယႃႇသီႇလႂ်သေဢမ်ႇဝႃႈ မေႃႁဵတ်းၵိၼ်တၢင်းၵိၼ် ၸွမ်းၶၢဝ်းလႂ်ၶၢဝ်းၼၼ်ႉ။ ၼႆႉၵေႃႈ မီးၾိင်ႈထုင်းမႃး ၸဵမ်မိူဝ်ႈပၢၼ်ပူႇမွၼ်ႇၼၢႆးယႃႈ။ ပေႃးထိုင်ၶၢဝ်းၵတ်းၼႆၵေႃႈ ဢွၼ်ႁဵတ်းၵိၼ် ၶဝ်ႈတမ်ငႃး ၶဝ်ႈလၢမ် ၶဝ်ႈယႃႇၶူႈ ၸိူဝ်းၼႆႉ။ မိူဝ်ႈၼႆႉတႄႉ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တေဢွၼ်ဢဝ်ပီႈၼွင်ႉႁဝ်းၶဝ် ၵႂႃႇတူၺ်းလၢႆးႁဵတ်းၶဝ်ႈယႃႇၶူႈၼႆၶႃႈဢေႃႈ။ ဢၼ်တၢင်းသုတ်းတႄႉ တေလႆႈသုၵ်ႈၶဝ်ႈၼဵဝ်မၼ်း တေလႆႈမႃႇဝႆႉ မွၵ်ႈသူ 3-4 မူင်းၼႆၵႃႈ။ ပေႃးဝႃႈႁဝ်းမႃႇယဝ်ႉၼႆ ႁဝ်းယူတ်းဝႆႉႁေ ပေႃးႁဝ်းယူတ်းသႂ်ႇၼႂ်းႁႆႁဝ်းၼႆ ႁဝ်းဝႆႉႁေ ၵေႃႈဝၼ်းၼမ်ယူတ်းယဝ်ႉၼႆ ႁဝ်းမႃးသႂ်ႇၶႆႇၼႂ်းမေႃႈ ဢၼ်မေႃႈ တၢင်ႇမေႃႈ မႃးၼိုင်ႈၶဝ်ႈၼဵဝ်ၼၼ်ႉၼႃႇၼေႃႈ။ ပေႃးဝႃႈၼိုင်ႈၶဝ်ႈၼဵဝ်ယဝ်ႉၼႆၵေႃႈ ႁၢမ်ႈယူင်းၶဝ်ႈၼဵဝ်၊ ပေႃးဝႃႈယူင်းယဝ်ႉၼႆၵေႃႈ ႁၢမ်ႈဢဝ်ၼမ်ႉဢုၼ်ႇလိူတ်ႇႁေ ႁူတ်းၶိုၼ်း။ ပေႃးဝႃႈႁဝ်းႁူတ်းၶဝ်ႈၼဵဝ်ယဝ်ႉၼႆ ႁၢမ်ႈၶိုၼ်းႁူမ်ႇႁေ ပႂ်ႉႁေၵမ်း ၵမ်းၼႆႉ ႁၢမ်ႈမႃးဢွင်ႇၼမ်ႉဢွႆႈမၼ်း။ ပေႃးဝႃႈဢွင်ႇၼမ်ႉဢွႆႈမၼ်းႁေ ပေႃးၼမ်ႉဢွႆႈမၼ်းလႆယဝ်ႉၼႆၵေႃႈ ပေႃးဝႃႈႁဝ်းမၵ်ႉမၢၵ်ႇဢုၼ်ႇၶူဝ်ႈၼႆၵေႃႈ ႁဝ်းၵေႃႈသႂ်ႇမၢၵ်ႇဢုၼ်ႇၶူဝ်ႈ သႂ်ႇထူဝ်ႇလိၼ်ၶူဝ်ႈႁေ မၢၵ်ႇဢုၼ်ႇၶူဝ်ႈႁေ တင်းၼမ်ႉမၼ်းမၢၵ်ႇဢုၼ်ႇၶူဝ်ႈၼၼ်ႉၼႃႇၼေႃႈ။ တင်းၼမ်ႉဢွႆႈႁေၼႆၵေႃႈ တဝ်ႈႁေ ပေႃးဝႃႈမၼ်းလႆယဝ်ႉၼႆၵေႃႈ ႁဝ်းမႃးၶူတ်ႉႁေသႂ်ႇၼႂ်းပၢၼ်ႉ။ ပေႃးမၼ်းၵတ်းယဵၼ်ယဝ်ႉၼႆၵေႃႈ ႁဝ်းမႃးထႅၵ်ႇ။ ပေႃးယဝ်ႉ ၶႂ်ႈလူႇတၢင်းလႂ်ၵေႃႈ လူႇၼၼ်ႉၼႃႇၼေႃႈ၊ တၢင်ႇသွမ်းတၢင်ႇပၢၼ်းႁေၼႆႉ ႁၢမ်ႈလူႇၼၼ်ႉၼႃႇ၊ လူႇပီႈလူႇၼွင်ႉဢႃႈၼေႃႈ။ တႃႇတေလႆႈၶဝ်ႈယႃႇၵူႈဝၢၼ်ဝၢၼ်ၵေႃႈ မိူဝ်ႈတၢင်ႇၼမ်ႉဢွႆႈမၼ်းၼႆႉလမ်ႇလွင်ႈ၊ ပေႃးဢမ်ႇမေႃတၢင်ႇၵေႃႈ ၶဝ်ႈယႃႇၵူႈတေဢမ်ႇၵိၼ်ဝၢၼ်ၼႆၶႃႈ။ ဢေႃႈ လမ်ႇလွင်ႈ ဢဝ်ၼမ်ႉဢွႆႈၼႆႉ ၵမ်ႈၽွင်ႈၼႆႉ ဢမ်ႇႁူႉႁေၼႆ မႃးသႂ်ႇၼမ်ႉၼမ်ၼမ်ႁေ မႃးဢွင်ႇၼမ်ႉဢွႆႈၼႆႉ မၼ်းလႆႈ။ ႁဝ်းသူႇဢဝ်ၼမ်ႉသုၵ်ႈမၼ်းႁေ ဢွင်ႇၵႄႈ ႁဵတ်းၼၼ်ၵႃႈ။ ၼမ်ႉဢွႆႈတႄႉ လိူၵ်ႈၵႃႈ ပေႃးဝႃႈ ဢၼ်သီမၼ်းၶႅမ်ႉ သီမၼ်း ဝႃႈၼႆဝႃႈ လိူင်ၶွင်ႇဝႆႉၼႃႇ လိူင်ဢႃႈၼေႃႈ။ လိူင်ၼႆတႄႉ မၼ်းၶႅမ်ႉၶႅမ်ႉၼၼ်ႉၼႃႇ။ ပေႃးဝႃႈမၼ်းလမ်ၼႆ မၼ်းၼမ်ႉဢွႆႈႁဝ်း မိူၼ်ၼင်ႇမၼ်းၶႅမ်ႉ။ ၽွင်းတၢင်းပဵၼ်ၽႄႈလၢမ်း ဝၢၼ်ႈမိူင်းၵေႃႈ သုၵ်ႉယုင်ႈၼႆႉ ၾိင်ႈထုင်းပွႆးလမ်းၸိူဝ်းၼႆႉၵေႃႈ ဢမ်ႇလႆႈၸတ်းႁဵတ်းမႃး။ ၵူၼ်းမိူင်းၶဝ်တႄႉ ၼင်ႇႁိုဝ်ၾိင်ႈထုင်းတေဢမ်ႇႁၢႆလႆႈၼၼ်ႉ ၶတ်းၸႂ်ႁဵတ်းႁိူၼ်းၽႂ်မၼ်းယူႇၼႆၶႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။